မိူဝ်ႈလဵဝ် တေတွပ်ႇၵႂၢမ်းထၢမ်ပၼ် ဢၼ်ပိူၼ်ႈထၢမ်မႃး မီးသင်လၢႆလၢႆၼေႃႈ။ မီးၶေႃႈထၢမ်မႃးဝႃႈ ပၼ်ႁႃဢၼ်တႆးတေႃႇတႆး တိုၵ်းယိုဝ်းၵၼ် ဢေႃႈ ၶေႃႈထၢမ်ၼႆႉၵေႃႈ ၵႆႉၵႆႉလႆႈႁၼ်ၶႃႈၼေႃႈ။ ယူႇၼႂ်းဢၼ်တႆးတေႃႇတႆး တိုၵ်းယိုဝ်းၵၼ်ယူႇၼႂ်း ၵၢၼ်ဢုပ်ႇဢူဝ်းၵၼ် ၸုမ်းၼိုင်ႈလႄႈၸုမ်းၼိုင်ႈၼၼ်ႉ ၸွင်ႇၸဝ်ႈၶဝ် မီးလွင်ႈၵႄႈၶႆၵၼ်ယူႇၶႃႈႁႃႉ။ ၼႆႉၶေႃႈထၢမ်ၼိုင်ႈဢၼ်။ သွင် သင်ဝႃႈ ၸုမ်းဢူၺ်းလီပွတ်းႁွင်ႇ ဢမ်ႇၶႂ်ႈဢဝ်လၢႆးဢုပ်ႇဢူဝ်း ၵႄႈလိတ်ႈၵၼ်ၵႂႃႇၼႆ ၶဝ်သမ်ႉ ၶႂ်ႈဢဝ်ၵွင်ႈၵၢင်ႇသေ ၵႄႈလိတ်ႈၵႂႃႇၼႆၸိုင် ၸွင်ႇၸဝ်ႈၶဝ်သမ်ႉ တေသိုပ်ႇၶဝ်ႈပွႆးတိုၵ်းၵႂႃႇၶႃႈႁႃႉ ၼႆၶႃႈ။ ယိၼ်းၸူမ်းၶႃႈ ပီႈၼွင်ႉၵူၼ်းမိူင်းၶဝ် တိတ်းတၢမ်း သူၸဝ်ႈတေလႆႈတူၺ်းယူႇ။ ၵဝ်ၶႃႈယင်းပႆႇဢွၵ်ႇၶေႃႈပိုၼ်ၽၢဝ်ႇဢီႈသင်ဝႃႈ တေၶိုၼ်းတွပ်ႇတူဝ်ႈယိုဝ်းၶိုၼ်း ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၼႃႇ သူၸဝ်ႈလႆႈပႆႇယိၼ်းၶႃႈ။ ၵဝ်ၶႃႈယင်းမီးယိူင်းဢၢၼ်းဝႃႈ လူဝ်ႇလႆႈဢုပ်ႇၵၼ်ၵူၺ်း ဢၼ်ၵႄႈပၼ်ႁႃလႆႈ။ တိုၵ်းၵၼ်ၼႆႉ မၼ်းၵႄႈပၼ်ႁႃလႆႈသင်၊ မၼ်းႁဵတ်းႁႂ်ႈသႃႇၸႂ်ဝႆႉ၊ ၵူၺ်းၵႃႈ မၼ်းၼႃႇၵူၼ်းမိူင်းဝႆႉဢႃႈ၊ မၼ်းၼႃႇၵူၼ်းမိူင်း။ ဝၼ်းၼၼ်ႉၵေႃႈ ၶႃႈလၢတ်ႈၼႂ်းလၢႆးၵၢၼ် မိူဝ်ႈဢွၼ်တၢင်းၼႆႉ ၶႂ်ႈပႃႇတီႇၽွမ်ႉႁူမ်ႈၵၼ်ၵေႃႈ မၼ်းယူႇတီႈၵူၼ်းမိူင်းဢႃႈ။ ၶႂ်ႈတပ်ႉသိုၵ်းသွင်တပ်ႉသိုၵ်းၽွမ်ႉႁူမ်ႈၵၼ် မၼ်းယူႇတီႈၵူၼ်းမိူင်းဢႃႈ။ ပေႃးလိူၵ်ႈတင်ႈမႃးၼႆ ႁဝ်းတေသႂ်ႇပၼ်ပႃႇတီႇၼၼ်ႉၼႆၵေႃႈ ဢွၼ်ၵၼ်ၵႂႃႇၵွင်သႂ်ႇပၼ်ပႃႇတီႇၼၼ်ႉၼႃႇ။ ပႃႇတီႇၼၼ်ႉ လႆႈၶႃႉၼႅၼ်းၵေႃႈ မၼ်းၵေႃႈလူမ်ႉမႃးၼႃႇ။ တပ်ႉသိုၵ်းသွင်တပ်ႉသိုၵ်းၼႆႉ လူဝ်ႇႁဵတ်းႁႂ်ႈၽွမ်ႉႁူမ်ႈၵၼ်ၼႃႇ။ ဢဝ်ပေႃးဢမ်ႇၽွမ်ႉႁူမ်ႈၵၼ်ၼႆ တပ်ႉသိုၵ်းဢၼ်လႂ်လီဢႃႈ။ တပ်ႉသိုၵ်းဢၼ်ဝႃႈၼႆႉ မၼ်းပဵၼ်ၼိူဝ်ႉလိူတ်ႈၸိူဝ်ႉၸၢတ်ႈႁဝ်း တင်းသွင်ၽၢႆႇၶႃႈလူး။ ပဵၼ်လုၵ်ႈလၢင်းသူၸဝ်ႈၵႂႃႇႁဵတ်းၵူၺ်းၵေႃႈလူး။ ပေႃးၼၼ်ၵေႃႈ ႁွင်ႉဢဝ်လုၵ်ႈလၢင်းသူၸဝ်ႈႁႂ်ႈမိူဝ်းၶိုၼ်းမူတ်းမူတ်းၼႆလႄႈ ဢဝ်ၵွင်ႈၼၼ်ႉၵွင်ဝႆႉၼႃႇ။ ပေႃးၼၼ် တပ်ႉသိုၵ်းႁဝ်းၵေႃႈ ဢၼ်လဵဝ်ၵၼ်လႃႈ။ ဢၼ်ၼၼ်ႉ ႁဝ်းၶႃႈဢမ်ႇလူဝ်ႇယိုဝ်းၵၼ်။ ဢၼ်ၼၼ်ႉ မၼ်းယူႇတီႈၵူၼ်းမိူင်းၼႃႇ။ တႆးတေႃႇတႆးႁဝ်းၶႃႈ တိုၵ်းၵၼ်ၼႆႉ ၶၢဝ်းတၢင်း 20 ပီပၢႆ ႁဝ်းဢမ်ႇလႆႈသင်ၶႃႈ။ ၸၢဝ်းၶိူဝ်းႁဝ်းၶႃႈ တိုၵ်းၵၼ် ဝႃႈတႆးတိုၵ်းၵၼ်မႃး မိူဝ်ႈပၢၼ် MT ၵေႃႈဢမ်ႇလႆႈသင်ၶႃႈ။ ၵူၼ်းမိူင်းႁႃတုၵ်ႉၶ။ လုၵ်ႈလၢင်းႁဝ်း ၵူၼ်းမိူင်းႁဝ်းၼၼ်ႉၼႃႇ တၢႆ။ မိူဝ်ႈၼၼ်ႉ ပဵၼ်ပၼ်ႁႃ ဝၼ်းမိူဝ်ႈၼႆႉၼႆႉ ၶႃႈၵေႃႈ ၼႅင်ႈၸႂ် သေလၢႆ ဢမ်ႇၵိုင်ႇလီပဵၼ်။ ပၼ်ႁႃလဵၵ်ႉလဵၵ်ႉ ၵၢႆပဵၼ်ပၼ်ႁႃယႂ်ႇယႂ်ႇ။ တႄႇဝႃႈ ၵဝ်ၶႃႈဝူၼ်ႉဝၼ်းမိူဝ်ႈၼႆႉ ၵပ်ႉပီႇသွင်ၵေႃႉ လုၵ်ႈၼွင်ႉ ၸဝ်ႈသၢင်ႇဢွၼ်ႇသွင်ၵေႃႉ ၽိတ်းၵၼ် ဢမ်ႇၶႂ်ႈႁႂ်ႈမုၼ်ၸဝ်ႈတွႆႇႁူဝ်ၵၼ်ၸွမ်း။ ပေႃးလုၵ်ႈဢွၼ်ႇသွင်ၵေႃႉၽိတ်းၵၼ် မုၼ်ၸဝ်ႈႁၢမ်ႈတွႆႇႁူဝ်ၸွမ်း မိူဝ်ႈပၢၼ်ၼႆႉၼႆႉ ၵျွင်းၼႆႉ တေလူႉၶႃႈ။ ၵွပ်ႈၼႆလႄႈ ၵဝ်ၶႃႈၼႆႉ ၽႅၼ်ၵၢၼ်တိုၵ်းတႆးတေႃႇတႆးၼႆႉၼႆႉ ၵဝ်ၶႃႈဢမ်ႇမီးၽႅၼ်။ ၵူၺ်းၵႃႈ ပေႃးမႃးတိုၵ်းတႄႉ ႁဝ်းၵေႃႈလႆႈၵႅတ်ႇၶႄ ၵေႃႈလႆႈၵႅတ်ႇၶႄၶႃႈ။ ပေႃးဢမ်ႇၵႅတ်ႇၶႄၼႃႇ တေတၢႆၶႃႈလူး။ မၢၵ်ႇၵွင်ႈမၼ်း ၸႂ်ႈပေႃးၵူၼ်းၵုၺ်မႃးလူး မၼ်းမေႃတၢႆလူး။ ၶႃႈႁဝ်းၶႂ်ႈတွပ်ႇပၼ်ဝႃႈ ႁႂ်ႈပီႈၼွင်ႉၵူၼ်းမိူင်းႁဝ်း မေႃတူၺ်းၶႃႈ ဝၼ်းမိူဝ်ႈၼႆႉ မၼ်းပဵၼ်ၵၢပ်ႈပၢၼ် IT ၶႃႈလူး၊ ၵၢပ်ႈပၢၼ်ၾဵတ်ႉပုၵ်ႉလူး။ ၵဝ်ၶႃႈၶဝ်ႈတူၺ်းၾဵတ်ႉပုၵ်ႉ သူၸဝ်ႈဢွၵ်ႇၵႂႃႇလၢႆးၵၢၼ် ၵေႃႈႁႂ်ႈဝၢင်းမဵဝ်းၼႆႉ ယႃႇႁႂ်ႈပဵၼ်ၽၢင်ႁၢင်ႈ လႃႇၵၼ်၊ ၶႂ်ႈပဵၼ်ၽၢင်ႁၢင်ႈ သူၼ်းတုမ်ၵၼ် ၼႄသဵၼ်ႈတၢင်းၵၼ်၊ ဢၼ်လႂ်လီ ဢၼ်လႂ်ဢမ်ႇလီ ၼႄသဵၼ်ႈတၢင်းပၼ်ၵၼ်။ ဢေႃႈၶႃႈ။ ဢေႃႈၶႃႈ တေႃႇၼိုင်ႈၵၼ်တင်းၵႂၢမ်းထၢမ် မိူဝ်ႈၵႆႈၶႃႈၼေႃႈ၊ ၵေႃႈ မၼ်းၵေႃႈမီးယူႇလွင်ႈလၢၵ်ႇလၢႆးယူႇဢၼ်ၼိုင်ႈ။ ၶႂ်ႈႁူႉတႅၵ်ႇလႅင်းဝႃႈ လွင်ႈၽွမ်ႉႁူမ်ႈတႆးသွင်ၸုမ်းၼႆႉ တေလႆႈယိုဝ်းဢဝ်ၶႃႈႁႃႉ၊ ဢမ်ႇၼၼ် တေလႆႈႁဵတ်းပၢင်ၵုမ်ၵူၼ်းမိူင်းၵႂၢင်ႈၶႂၢင်သေ လႆႈမႃးၶႃႈႁိုဝ် ၼႆၶႃႈ။ ဢၼ်ၼႆႉၵေႃႈ မိူၼ်ၼင်ႇဝႃႈ ၶေႃႈထၢမ်မိူၼ်ၼင်ႇမိူဝ်ႈၵႆႈၼၼ်ႉၵေႃႈၶႃႈ၊ ၵေႃႈ မၼ်းၵေႃႈမီး ယူႇတီႈၵူၼ်းမိူင်း ထုၵ်ႇလီႁဵတ်းၸိူင်ႉႁိုဝ် ၼႆၶႃႈ။ မၼ်းမီးၶႃႈၼႃႇ လၢႆးၵၢၼ်ၼႆႉ ဢုပ်ႇ ဢၼ်ဝႃႈၼႆႉ ပဵၼ်တႃႇဢွင်ႇပေႉ ပဵၼ်တႃႇလႆႈမႃးဢၼ်လီ။ တိုၵ်းၼႆႉၶႃႈ ပဵၼ်တႃႇဢုပ်ႇ တႃႇလႆႈၵႄႈပၼ်ႁႃ။ ၼႃႇဝႃႈ ဢုပ်ႇ တႃႇဢွင်ႇပေႉ၊ တိုၵ်း တႃႇတေလႆႈဢုပ်ႇ။ ဢၼ်ၶဝ်ၸဝ်ႈမႃးတိုၵ်းႁဝ်းၼႆႉၼႆႉ ၶႄႇၶဝ်ၶႂ်ႈဢုပ်ႇသေလွင်ႈလွင်ႈႁိုဝ်။ ဢၼ်ဢုပ်ႇဢၼ်ဝႃႈၼႆႉ ၶႂ်ႈဢုပ်ႇတႃႇသုၼ်ႇတူဝ်ႁိုဝ်၊ ၶႂ်ႈဢုပ်ႇႁႂ်ႈပဵၼ်ၽွၼ်းလီတႃႇၶဝ်ဝႆႉႁိုဝ် ဢၼ်ဝႃႈၼႆႉ မၼ်းတေၸၢင်ႈမီးဢဝ်ဝႆႉ။ ပေႃးတိုၵ်းၼႆၼႆႉ ၽွၼ်းလီၼႆႉ ၶႃႈႁၼ်ဝႃႈ မၼ်းမီး။ သုမ်းတင်းမၢၵ်ႇၵွင်ႈ သုမ်းတင်းငိုၼ်း သုမ်းတင်းၵူၼ်း သုမ်းတင်းဢုၵ်ႉၸႃႇပေႇၸေး သုမ်းတင်းၸိူဝ်ႉၶိူဝ်းႁဝ်း ၵဝ်ၶႃႈဝႃႈ မီးၽွၼ်းလီ ဢေႃႈၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသီႇၶႃႈၼေႃႈ။ မၼ်းၵေႃႈတေၶိုၼ်ႈယူႇသီႇၶေႃႈၸိူဝ်းၼႆႉ။ ဢၼ်ၼႆႉၵေႃႈ တိုၵ်ႉယူႇၼႂ်းၶေႃႈထၢမ် ၼႂ်းပုၼ်ႈတႃႇ ၼႂ်းၵၢၼ်ၽွမ်ႉႁူမ်ႈတႆးႁဝ်းၼင်ႇၵၼ်။ မႂ်ႇသုင်ၶႃႈ ဢၼ်ပဵၼ်ပၢင်တိုၵ်းၵၼ် တႆးတေႃႇတႆးၼႆႉ ၸွင်ႇမီးဝၢင်းၽႅၼ် တႃႇတေဢုပ်ႇၵၼ်တင်းသွင်ၽၢႆႇ ႁႂ်ႈပေႃးပွင်ႇၸႂ်ၼိူဝ်ၵၼ် ႁႂ်ႈပဵၼ်ၼမ်ႉၸႂ်လဵဝ်ၵၼ်ၼၼ်ႉ မီးၶပ်ႉမၢႆဝၢင်းၽႅၼ်ဝႆႉၸိူင်ႉႁိုဝ်ၶႃႈ ၼႆၶႃႈ။ ၵေႃႈ မိူဝ်ႈၵႆႈၵေႃႈလၢတ်ႈၵႂႃႇဝႃႈ ဢၼ်ၵႄႈပၼ်ႁႃလႆႈၼႆႉ မၼ်းဢုပ်ႇၵၼ် မၼ်းဢမ်ႇတိုၵ်းၵၼ်။ မိူဝ်ႈလဵဝ်ၼႆႉ မၼ်းတိုၵ်းၵၼ်ၼႃႇ မီးပၼ်ႁႃၼေႃႈ။ တိုၵ်းတႃႇဢုပ်ႇၼေႃႈၼၼ်ႉၼႃႇ မၼ်းတိုၵ်းၵၼ် လူဝ်ႇမႃးဢုပ်ႇၵၼ်ၶႃႈ။ ၵၢၼ်ဢုပ်ႇဢူဝ်းၵၼ်ၵေႃႈ ၼၼ်ႉၵေႃႈ ၶႂ်ႈဢဝ်တူၺ်း ဢမေႇရိၵၢၼ်ႇတင်းၵဝ်းလီၼိူဝ် မီးပၼ်ႁႃၵၼ်မႃးလၢႆပီ တေႃႇလွင်းၵၼ်ၵိူတ်ႇၶိုၼ်ႈမႃး ၵေႃႈၶဝ်ၵေႃႈလႆႈဢုပ်ႇၵၼ်ၶႃႈ။ ဢုပ်ႇၵၼ်ၵေႃႈယဵၼ်ၵႂႃႇၶႃႈ ၼႃႇ။ ၼႂ်းၵမ်ႇၽႃႇၼႆႉ ဢၼ်ပဵၼ်ပၢင်သိုၵ်းၵၼ်ၼၼ်ႉၼႃႇ ၵမ်းလိုၼ်းသုတ်းမၼ်းၵေႃႈ မၼ်းမီးတီႈမႃးဢုပ်ႇၵၼ် ဢေႃႈၶႃႈ မၼ်းတေလႆႈဢုပ်ႇၵၼ်။ ဢေႃႈၶႃႈ ထႅင်ႈၶေႃႈထၢမ်ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ယူႇတီႈၸဝ်ႈႁၼ်ထိုင်ၸိူင်ႉႁိုဝ် ဢၼ်သိုၵ်း TNLA ၶဝ်တီႉၺွပ်းဢဝ်ၼၢင်းမေႃႁွမ်ဝႆႉယူႇယၢမ်းလဵဝ်ၼႆႉၼႆၶႃႈ။ ဢၼ်ၼၼ်ႉတႄႉ ဢမ်ႇပဵၼ်လွင်ႈလီၶႃႈ။ ၼၢင်းမေႃႁွမ်ၼႆႉ မီးပျႃးထၢင်ႇမၼ်းၼၼ်ႉ ဢဝ်ၶႃႈလၢတ်ႈၵမ်းမႃး။ ၼၢင်းမေႃႁွမ် မီးပျႃးထၢင်ႇ ပဵၼ်ၵူၼ်းတိုၼ်ႇသႂ် ၶဝ်ထၢင်ႇထိူမ်ႁႂ်ႈလႆႈတီႉၵႂႃႇၼၼ်ႉၼႆႉ ဢၼ်ၼၼ်ႉပဵၼ်တၢင်းမိူၵ်ႈမႂ်ႇ ဢၼ်ၼၼ်ႉဢမ်ႇလီႁဵတ်းၶႃႈ။ ဢၼ်ၼၼ်ႉၼႆႉ ပဵၼ်ပိုၼ်းႁၢႆႉပုၼ်ႈတႃႇၶဝ် တႅမ်ႈပိုၼ်းႁၢႆႉပုၼ်ႈတႃႇၶဝ်။ ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ လူဝ်ႇဢွၼ်ၵၼ်တိတ်းတၢမ်း ယွၼ်းၵုသူဝ်ႇပၼ်မၼ်း မၼ်းၼၢင်း ႁႂ်ႈမၼ်းလွတ်ႈၽေး။ ၵဝ်ၶႃႈယုမ်ႇယမ်ဝႃႈ မၼ်းၼၢင်းၵေႃႈ တိုၵ်ႉမီးသၢႆၸႂ်ဝႆႉၼၼ်ႉၵေႃႈ ဢေႃႈၶႃႈ။ ဢေႃႈၶႃႈ ၶွပ်ႈၸႂ်ယႂ်ႇၼမ်ထိုင် ဢူးပေႃႈလူင်ၶႃႈ။ ၶႃႈ သိုပ်ႇထႅင်ႈ ၶေႃႈထၢမ်ထႅင်ႈဢၼ်ၼိုင်ႈၶႃႈ။ သင်ပဵၼ်လႆႈ ႁဝ်းၶႃႈၵူၼ်းမိူင်း ၶႂ်ႈယွၼ်း ၸဝ်ႈႁဝ်းမႃးဢဝ်ႁူမ်ႇလူမ်ႈ မိူင်းတႆးပွတ်းဢွၵ်ႇၶွင်ၶႃႈၼႆၶႃႈဝႃႈ လွင်ႈၶွမ်ႇပၼီႇမႃးၶုတ်းၶမ်းၼႂ်းမိူင်းၼႆသင် ၼႂ်းမိူင်းတႆးႁဝ်းၶႃႈ ယူႇယၢမ်းလဵဝ်ၼႆႉၼႆၶႃႈဝႃႈ ၵူၼ်းမိူင်းၵေႃႈ လႆႈမီးလွင်ႈတၢင်းယၢပ်ႇၽိုတ်ႇတုၵ်ႉၶ လူင်လၢင်ၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶေႃႈတုၵ်းယွၼ်းဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတူၺ်းၶႃႈၼႆႉ ၵွမ်ႇၼီႇဢၼ်ၶုတ်းၶမ်းယူႇၵႃႈတီႈ တင်းတႃႈလိူဝ် တႃႈၶီႈလဵၵ်းၸိူဝ်းၼႆႉ ၵူၼ်းမိူင်းၵေႃႈ တၢင်ႇလိၵ်ႈမႃးတီႈၶႃႈၵေႃႈ မီးလၢႆၽိုၼ်ၼႃႇ။ ၶႃႈၵေႃႈ ၶိုၼ်းလၢတ်ႈပၼ်တီႈလူင်ပွင်ၸိုင်ႈၵေႃႈ လၢႆပွၵ်ႈဢႃႈ၊ လၢတ်ႈပၼ်ပႃႇတီႇၼႆႉၵေႃႈ လၢႆပွၵ်ႈဢႃႈ။ တီႈပႃႇတီႇသိုဝ်ႈၽိူၵ်ႇ မိူဝ်ႈပၢၼ်လုင်းၸၢႆးပဝ်ႇ ပဵၼ်ႁူဝ်ပဝ်ႈၼၼ်ႉၵေႃႈ လႆႈလၢတ်ႈၼႄပွင်ႇ။ ဢၼ်ၼၼ်ႉၼႆႉ မၼ်း ၵူၼ်းၵိၼ်သူးၵိၼ်လၢပ်ႈၶႃႈ၊ လူင်ပွင်ၸိုင်ႈၼႆႉ ၵိၼ်သူးၵိၼ်လၢပ်ႈၶႃႈ။ ဢၼ်ၼႆႉ ႁဝ်းၶႃႈၵေႃႈတူၺ်း ႁဝ်းၶႃႈၵေႃႈတေ ပွတ်းတွၼ်ႈၼၼ်ႉၼႃႇ ၵူၼ်းႁဝ်းၶႃႈၵေႃႈမီးယူႇ။ ၵွပ်ႈပိူဝ်ႈဢမ်ႇၶႂ်ႈပဵၼ်ပၢင်တိုၵ်း ဢမ်ႇၶႂ်ႈမီးပၼ်ႁႃလႄႈ ႁဝ်းၶႃႈၵေႃႈ ပႆႇတၵ်ႉသဵင်ႁၼ်။ ၵူၺ်းပီၼႆႉၼႆႉ ႁဝ်းၶႃႈမီးၽႅၼ်ၶႃႈ ပီၼႆႉ တေမီးၽႅၼ်တိူၼ်းပၼ်ၵွမ်ႇၼီႇၸိူဝ်းၼႆႉ။ ၵွပ်ႈပိူဝ်ႈၼႂ်းပိူင်ၶုတ်းႁႄႈႁဝ်းၼႆႉ ဢမ်ႇပၼ်ၶုတ်းၼႆ ႁဝ်းၶႃႈဢမ်ႇဝႃႈ ႁဝ်းၶႃႈမီး တေဢမ်ႇလႆႈတုမ်ႉတိူဝ်ႉၵူၼ်းမိူင်း တေဢမ်ႇလႆႈတုမ်ႉတိူဝ်ႉ ၶူဝ်းၶွင်သၽႃႇဝ သူၼ်ႁႆႈၼႃးၵူၼ်းမိူင်း တူဝ်သတ်းၵူၼ်းမိူင်း ဢၼ်ၼၼ်ႉ ႁဝ်းၶႃႈမီးပိူင်ဝႆႉ။ ပေႃးၶုတ်းယဝ်ႉ တေလႆႈမူၼ်ႉမႄးၶိုၼ်း ႁႂ်ႈပဵၼ်သၽႃႇဝ ၽုၵ်ႇမႆႉပၼ်ၼႆ ႁဝ်းၶႃႈမီးပိူင်ၸိူင်ႉၼႆ။ ဢမ်ႇဝႃႈၶုတ်းႁႄႈ ၶုတ်းၶမ်း ၶုတ်းၵႃႈလႂ် ႁဝ်းၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းတၢင်ႇမႃးၵေႃႈ ၼမ်မႃး။ ပီၼႆႉၼႆႉ ႁဝ်းၶႃႈတေမီးၽႅၼ်ၶႃႈ။ ၽႅၼ်ၶၵ်ႉၼိုင်ႈၼၼ်ႉၼႆႉ တေတိူၼ်းဝႆႉၶဝ်ၸဝ်ႈ မူၼ်ႉမႄး ၸွႆႈပၼ် ယႃႇႁႂ်ႈၵူၼ်းမိူင်းထူပ်းၽေး။ ၼႂ်းၵူၼ်းမိူင်းတွၼ်ႈၼၼ်ႉၵေႃႈ ႁႂ်ႈၶဝ်ၸွႆႈလိူဝ်ၵူၼ်းမိူင်း။ ၶဝ်မႃးဢဝ်ၽွၼ်းပရယူတ်ႇလၢႆလၢႆ မႃးၶုတ်းႁႄႈ ဢဝ်မိူဝ်းႁႄႈ ႁဵတ်းႁႂ်ႈဝူဝ်းၵႂၢႆးတၢႆ ႁဵတ်းႁႂ်ႈၵူၼ်းမိူင်းတၢႆ ႁဵတ်းႁႂ်ႈသူၼ်ႁႆႈၼႃးလူႉၼၼ်ႉၼႃႇ ဢၼ်ၼၼ်ႉၼႆႉ ႁဝ်းၶႃႈတေၸွႆႈယူႇၼၼ်ႉၼႃႇ ၶႃႈႁဝ်းၵေႃႈ လႆႈပၼ်ၵတိ ပီႈၼွင်ႉၵူၼ်းမိူင်းႁဝ်းၶႃႈ တေၸွႆႈဢေႃႈၶႃႈ တေၸွႆႈသူၸဝ်ႈၼႃႇ တေပၼ်သတိၶဝ် ဢေႃႈၶႃႈ။ သိုၵ်းလူင် ၸဝ်ႈသိုၵ်းႁဝ်းၶႃႈၼႆၶႃႈဝႃႈ ၸဝ်ႈႁဝ်းမီးယိူင်းဢၢၼ်း တႃႇႁႂ်ႈမိူင်းတႆးၽၢတ်ႇဢွၵ်ႇမိူင်းႁူမ်ႈတုမ်သေ ပဵၼ်ၸိုင်ႈမိူင်းႁင်းၶေႃၶႃႈႁႃႉ၊ ဢမ်ႇၼၼ်ၵေႃႈ ၸဝ်ႈတေဢဝ်လွင်ႈလွတ်ႈလႅဝ်း တႂ်ႈဢႃႇၼႃႇမၢၼ်ႈၶဝ်ၵူၺ်းသေ တေသိုပ်ႇယူႇႁူမ်ႈမိုဝ်းမိူင်းႁူမ်ႈတုမ်ၵႂႃႇၼႆၶႃႈ။ မိူင်းႁူမ်ႈတုမ် မၼ်းဝႃႈၼႆႉ ပေႃးမႃးတူၺ်းမိူင်းႁူမ်ႈတုမ်မၼ်းမိူဝ်ႈၼႆႉ မၼ်းပႆႇၸႂ်ႈမိူင်းႁူမ်ႈတုမ်ဢႃႈ။ ပေႃးဢဝ်သၽႃႇဝမၼ်းဝႃႈၼႆႉ ဢဝ်ၸိုဝ်ႈမိူင်းႁူမ်ႈတုမ်သေလႄႈ ဢၼ်ပွၵ်ႈမႆႈၶႃႈ မၼ်းပဵၼ်မိူင်းလဵဝ်ၶႃႈ။ ဝၼ်းမိူဝ်ႈၼႆႉ ၸဝ်ႈဢႃႇၼႃႇၶဝ်သိမ်းမိူင်းႁဝ်းယဝ်ႉၵေႃႈ ပဵၼ်မိူင်းလဵဝ်ဝႆႉ မၼ်းဢမ်ႇၸႂ်ႈမိူင်းႁူမ်ႈတုမ်ၶႃႈ။ ၵွပ်ႈၼႆလႄႈၼႃႇ မိူဝ်ႈၵႆႈၼၼ်ႉ ၵဝ်ၶႃႈပႃးဝႃႈ ၶႂ်ႈဝူၼ်ႉမႄးၶိုၼ်းၵၢၼ်ၽွင်းငမ်း ႁႂ်ႈပဵၼ်မိူင်းၾႅတ်ႇတရႄႇၸႅတ်ႈၸႅတ်ႈ ႁႂ်ႈမိူင်းတႆးၸႄႈမိူင်းၵူႈမိူင်းမိူင်းၸိူဝ်းၼႆႉ ႁႂ်ႈမီးသုၼ်ႇဢုပ်ႉပိူင်ႇ တႅပ်းတတ်းတၢင်းၶေႃၼႆႉ ႁဝ်းၶႃႈၵေႃႈမီးယိူင်းဢၢၼ်းဢၼ်ၼၼ်ႉ။ ဢမ်ႇၶႂ်ႈႁႂ်ႈလႆႈမိူင်းတူင်ႇႁူမ်ႈတုမ်ပွမ်ၼႆႉ မိူင်းႁူမ်ႈတုမ်ပွမ်လွင်ႈၼႆႉၶႃႈယဝ်ႉ။ ဢၼ်ၼၼ်ႉၶႃႈလႆႈၶၢမ်ႇထၢမ်မႃး ပၢၼ်ပႃႇတီႇၵွင်ႇသီႇ ၼေႇဝိၼ်းၶိုၼ်ႈသိမ်းဢႃႇၼႃႇယဝ်ႉ 1974 မႄးမၢႆမႄးဢုပ်ႉလႄႇ တႆးႁဝ်းၼၼ်ႉၶႃႈယဝ်ႉ ၵမ်ႈၽွင်ႈ ၶၼ်ထိုင်ဝႃႈ တိုဝ်ႉတၢင်းမၼ်းၶႃႈၼႆႉ လီၼႆႉ ႁဵတ်းပႃႇတီႇၵွင်ႇသီႇ ဝၼ်းၼၼ်ႉၼေႃႈ ၶႃႈလၢတ်ႈပွင်ႇၼႆႉ ၶိုၼ်းသမ်ႉၶိုၼ်းထႅင်ႈ ၵွပ်ႈပိူဝ်ႈႁဝ်းၶိုၼ်းဢႃႈ ပၼ်ႁႅင်းသူႇသီႇလိတ်ႉၶႃႈ။ ႁဝ်းမႃးၶႂ်ႈလႆႈတီႇမူဝ်ႇၶရေႇသီႇဢႃႈ ႁဝ်းၶိုၼ်းဢႃႈ ပၼ်ႁႅင်းသူႇသီႇလိတ်ႉၶိုၼ်းထႅင်ႈ။ ဢၼ်ၼၼ်ႉၵေႃႈ ၸၼ်ၶႃႁဝ်းၶႃႈဝႆႉထႅင်ႈဢႃႈ။ မိူဝ်ႈလဵဝ်ၼၼ်ႉၵေႃႈ တွၼ်ႈၼၼ်ႉၶႃႈၼႃႇ။ 2008 ႁဝ်းဢမ်ႇႁၼ်လီ 2008 ႁဝ်းဢမ်ႇဢွၼ်ၵၼ်ၶိုၼ်းႁဵတ်းၵၢၼ်ယူႇၼႂ်းတူင်ႇ 2008 ၶိုၼ်းထႅင်ႈဢႃႈ။ ဢၼ်ၼၼ်ႉၵေႃႈ မိူၼ်ဝႃႈ ၸၼ်ၶၢဝ်းယၢမ်းမၼ်းထႅင်ႈဝႆႉၶဝ်ၶႃႈၼႆႉ ဝႃႈမိူၼ်ဝႃႈ ပႃႇတီႇၵၢၼ်မိူင်းၶဝ် တေလိူၵ်ႈတင်ႈဝႃႈ တေႁႃသဵင်ဝႃႈ တေလၢတ်ႈၼႂ်းလုတ်ႉတေႃႇဢႃႈ ၸိူဝ်းၼႆႉ မၼ်းလီၶႃႈ လီၶႃႈ။ ၵူၺ်းၵႃႈ ဢဵၼ်ဢၢၼ်းပႃႇတီႇၼၼ်ႉၼႃႇ ပဵၼ်တၢႆသင်ဢႃႈ။ ဢၼ်ၼၼ်ႉ မၼ်းလူဝ်ႇလႆႈတႅၵ်ႇလႅင်းၶႃႈ။ ဢဵၼ်ဢၢၼ်းပႃႇတီႇၶဝ်ၼၼ်ႉ မၼ်းလူဝ်ႇတႅၵ်ႇလႅင်း။ ၵူၺ်းၵႃႈ သၽႃႇဝၵၢၼ်မိူင်းၼႆႉၶႃႈ မိူဝ်ႈလူဝ်ႇႁႃသဵင်ၼၼ်ႉတႄႉ ၶဝ်တေႁဵတ်းပၼ်မူတ်းဢႃႈ။ ပေႃးႁႃသဵင်ယဝ်ႉၼႆ ႁၢႆၸိပ်းဢႃႈ။ ဝႃႈမိူင်းတႆးၶႃႈၼႆႉ မိူင်းထႆးၵေႃႈပဵၼ်ၼၼ်ၶႃႈ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈ ႁဝ်းပႆႇပဵၼ်မိူင်းလွတ်ႈလႅဝ်းၶႃႈ ၼႂ်းမိူင်းႁဝ်းၶႃႈၼႆႉ။ ဢၼ်ၼၼ်ႉၵေႃႈ ၵွပ်ႈၼႆလႄႈ ၼႂ်းတွၼ်ႈၼိုင်ႈၼႆႉ ၵဝ်ၶႃႈလႆႈတွပ်ႇၵႂႃႇယဝ်ႉ မိူဝ်ႈၵႆႈၵေႃႈ ဢေႃႈၶႃႈ။ ဢေႃႈၶႃႈ ဢိမ်ႇယႂ်ႇမႃးတီႈႁၢၼ်ႉၸႂ် ၸွမ်းၼႂ်းၶေႃႈထၢမ်လႄႈၶေႃႈတွပ်ႇၼႆၶႃႈၼေႃႈ။ သိုပ်ႇတေႃႇၵႂႃႇၼႂ်းၶေႃႈထီႉသွင် မီးၶေႃႈထၢမ်မႃးဝႃႈ ပၼ်ႁႃဢၼ်တႆးတေႃႇတႆး တိုၵ်းယိုဝ်းၵၼ် ဢေႃႈ ၶေႃႈထၢမ်ၼႆႉၵေႃႈ ၵႆႉၵႆႉလႆႈႁၼ်ၶႃႈၼေႃႈ။ ယူႇၼႂ်းဢၼ်တႆးတေႃႇတႆး တိုၵ်းယိုဝ်းၵၼ်ယူႇၼႂ်း ၵၢၼ်ဢုပ်ႇဢူဝ်းၵၼ် ၸုမ်းၼိုင်ႈလႄႈၸုမ်းၼိုင်ႈၼၼ်ႉ ၸွင်ႇၸဝ်ႈၶဝ်မီးလွင်ႈၵႄႈၶႆၵၼ်ယူႇၶႃႈႁႃႉ။ ၼႆႉၶေႃႈထၢမ်ၼိုင်ႈဢၼ်။ သွင် မိူဝ်ႈလဵဝ်ၼႆႉ ပဵၼ်သွင်ဢၼ်ဝႆႉၶႃႈ ၵူတ်းမၢႆ ၵေႃႈဝႃႈပဵၼ်သွင်ဢၼ်ဝႆႉလႄႈၼႆ မႃးၶဵင်ႇၵၼ်ဝႆႉၶႃႈ မိူဝ်ႈလဵဝ်ၼႆႉ။ တပ်ႉမတေႃႇၶဝ်ၼႆႉႁမ်ႉ လူင်ပွင်ၸိုင်ႈၶဝ်ၼႆႉ ၶဝ်သမ်ႉၶႂ်ႈႁဵတ်းၵႂႃႇ ဢဝ် 2008 ၼႆႉ မႃးတဵင်ႁဝ်းတိၵ်းတိၵ်းၶႃႈ။ ႁဝ်းၶႃႈၸွမ်းမၢႆမီႈ NCA ၶႃႈ ဝၼ်းမိူဝ်ႈၼႆႉ တေႁဵတ်းၸွမ်း ၶၵ်ႉတွၼ်ႈ NCA ၵႂႃႇတိၵ်းတိၵ်း။ သင်ဝႃႈ NCA ၼႆႉ လူႉၵႂႃႇၼႆၼႆႉ မၼ်းတေဢမ်ႇၸႂ်ႈၽၢႆႇႁဝ်း။ ၵူၺ်းၵႃႈ တပ်ႉမတေႃႇၼႆႉ ၶတ်းၸႂ်ႁႂ်ႈ NCA လူႉၶႃႈ။ ႁဝ်းၶႃႈသမ်ႉ ၶတ်းၸႂ်ထိင်း NCA ၶႃႈ။ ပေႃးဝႃႈ ႁဝ်းၶႃႈဢမ်ႇၶတ်းၸႂ်ထိင်း NCA ပေႃးၼႆ ဢၼ်ၶဝ်ၸဝ်ႈ ၵမ်းၵမ်းတိုၵ်းႁဝ်း ၸူဝ်ႈႁဝ်းလူင်းလၢႆးမိုဝ်း NCA ၼႆႉ ၼႂ်းပၢင်တိုၵ်းၼႆႉ 20-30 ပွၵ်ႈၶႃႈ။ ပၢင်တိုၵ်းယႂ်ႇလူင်ၼႆႉ တီႈႁူဝ်ၶၢႆး ႁၢမ်းငၢႆး တီႈႁူဝ်ၶၢႆးႁၢမ်းငၢႆးၼႆႉ KMG လူဝ်ႇလႆႈၵႄႈၶႆပၼ်ႁႃပၼ်။ ၼႆႉ KMG ၵေႃႈ ဢမ်ႇၵႄႈၶႆပၼ်ႁႃပၼ်။ သင်ဝႃႈ ၵဝ်ၶႃႈဢမ်ႇၶႂ်ႈထိင်း NCA ဢမ်ႇၶႂ်ႈႁႂ်ႈ NCA ၼႆႉ မၼ်ႈၵိုၼ်းယိုၼ်းယၢဝ်း ဢမ်ႇတူၺ်းထိုင်ၵၢၼ်မိူင်း ဢမ်ႇတူၺ်းထိုင်ၵူၼ်းမိူင်း ပေႃးၼႆ သူမႃးတိုၵ်းႁဝ်း ဝၢၼ်ႈၼွၵ်ႈၼႃးပၢင်ႇ ႁဝ်းၶိုၼ်းၵႂႃႇတိုၵ်းသူ ၼႂ်းဝဵင်းၵွၼ်ႇလႆႈလူး။ ၼႆႉ ပေႃးဢဝ်ၵၢၼ်သိုၵ်းတေႃႇၵၢၼ်သိုၵ်း ႁႂ်ႈတွပ်ႇတႅၼ်းၵၼ် ဢၼ်ၼႆႉ ၵဝ်ၶႃႈဢမ်ႇႁဵတ်း ၵဝ်ၶႃႈဢမ်ႇႁဵတ်း။ NCA လူႉၼႆႉ တေဢမ်ႇၸႂ်ႈယူႇၽၢႆႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တေပဵၼ်ၽၢႆႇၽူႈၶဵၼ် မိူၼ်ၼင်ႇတပ်ႉမတေႃႇၶဝ်ဝႆႉ ပိူင်လူႉမႃးၵေႃႈ သင်ဝႃႈလူႉမႃးၼႆၵေႃႈ ဢၼ်ၼၼ်ႉတႄႉ မၼ်းပဵၼ် တေၵႂႃႇၸွမ်းသၽႃႇဝဝႆႉ။ ႁဝ်းၶႃႈတႄႉ ဢမ်ႇပၼ်ႁႂ်ႈလူႉ တပ်ႉမတေႃႇဢမ်ႇၸွမ်း NCA ၼႆႉ။ ၵူၺ်းၵႃႈ ပႃႇတီႇ 56 ပႃႇတီႇၼၼ်ႉၼႃႇ ၸွင်ႇတေၸွမ်း ႁဝ်းၶႃႈတေထၢမ်။ ဢၼ်ႁဝ်းၶႃႈ 10 ၸုမ်း ဢၼ်ႁဝ်းယူႇၸွမ်းၵၼ် ဢၼ်ႁဝ်းလူင်းၸွမ်းၵၼ်ၼႆႉ ၸွင်ႇႁဝ်းတေၸွမ်း NCA ႁဝ်းၶႃႈတေထၢမ်။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈဢွၵ်ႇ NCA ဝႃႈ ပေႃးဢမ်ႇၼၼ် NCA လူႉၼႆဝႃႈ ႁဝ်းတေမၢင်ႉဢႃႈၼႆ ႁဝ်းၶႃႈတေဢမ်ႇႁဵတ်း။ တပ်ႉမတေႃႇၶႂ်ႈဢဝ်လူႉၵေႃႈ လူႉလွင်ႈတပ်ႉမတေႃႇဝႆႉ။ ၼႂ်းႁဝ်းၶႃႈ 10 ၸုမ်းၼႆႉ ၸွင်ႇႁဝ်းတေၶၢမ်ႇလူႉၸွမ်းႁိုဝ်။ ပႃႇတီႇ 56 ပႃႇတီႇၼၼ်ႉၼႃႇ ၸွင်ႇတေၶၢမ်ႇလူႉၸွမ်းႁိုဝ်။ ၵေႃႈၼႆ ႁဝ်းၶႃႈတေထၢမ်ၼႄၵူၼ်းၼွၵ်ႈမိူင်းဢႃႈ ထၢမ်လႄႈ မိူင်းၶႄႇ မိူင်းၶႄႇၸွင်ႇႁၼ်လီၸွမ်း NCA။ ထၢမ်ၶိုၼ်းၶႃႈ ယူးရူပ်ႉ ယူးရူပ်ႉၼႃႇ NCA ၼႆႉ ၸွင်ႇၶဝ်ႁၼ်ၸွမ်း။ ၸပၢၼ်ႇၼႃႇ မိူင်းထႆးၼႃႇ ၸိူင်ႉၼႆၶႃႈ။ ႁဝ်းၶႃႈလူဝ်ႇလႆႈထၢမ်မိူင်းၸိူင်ႉၼႆ။ ပိူဝ်ႈမိူင်းၸိူင်ႉၼႆဝႃႈ NCA လူႉၼႆႉ မၼ်းဢမ်ႇလီ။ ပေႃးၼႆ ပေႃးဝႃႈမၼ်းဢမ်ႇလီၼႆၵေႃႈ ၽႂ်ဢဝ်လူႉၵေႃႈ မၼ်းတေၺႃးပႅတ်ႈၶႃႈၵမ်းၼႆႉ။ ၼႃႇဝႃႈ ႁဝ်းၶႃႈၵေႃႈ ထိင်းဢႃႈ NCA ၼႆႉ ယႃႇႁႂ်ႈလူႉ။ ဢမ်ႇၸႂ်ႈဝႃႈ ႁဝ်းပဵၼ်ပွႆးတိုၵ်းၵၼ်ၼေႃႈ NCA တေလူႉဢႃႈ တေၵွႆဢႃႈ ၶဝ်တေမိပ်ႇႁဝ်း NCA လူႉ ဢၼ်ဝႃႈၼႆႉ ဢၼ်ၼၼ်ႉ မၼ်းပဵၼ်လႆႈၶႃႈ။ ပေႃးၶဝ်ယွပ်းၵူၼ်းႁဝ်း ဢၼ်ၵဵဝ်ႇၶွင်ႈလွင်ႈၵၢၼ်မိူင်း ပေႃးၶဝ်ႁဵတ်းပွႆးတိုၵ်း မႃးတိုၵ်းႁဝ်း မိူၼ်ၼင်ႇတီႈငဝ်ႈၸိုင်ႈလွႆတႆးလႅင်းၵေႃႈလီ တပ်ႉႁဝ်းဢၼ်မီးယူႇၸွမ်းပွတ်းၵၢင်ၼႆႉၵေႃႈလီ ပေႃးပဵၼ်ပွႆးတိုၵ်းယႂ်ႇ ပွႆးတိုၵ်းလိူင်မႃးၼႆႉ ၵေႃႈ တပ်ႉမတေႃႇၽိတ်းဢေႃႈ တပ်ႉမတေႃႇယႃႉ NCA ၼႆၼႆႉ ႁဝ်းၶႃႈတႅမ်ႈလိၵ်ႈပၼ်မိူင်းၶႄႇ တႅမ်ႈလိၵ်ႈပၼ်ဢိၼ်းတီးယႃး တႅမ်ႈလိၵ်ႈပၼ်ယူးရူပ်ႉ တႅမ်ႈလိၵ်ႈပၼ်မိူင်းထႆး တႅမ်ႈလိၵ်ႈပၼ်ၸပၢၼ်ႇၶႃႈ။ ပေႃးၸိူင်ႉၼၼ်ၼႆ တေပဵၼ်သင်ဢႃႈ ပဵၼ်သိုၵ်းလူင်ၶႃႈ။ ၶဝ်တေယွမ်းပဵၼ်ႁဝ်းႁႃႉၼၼ်ႉၶႃႈ။ ဢေႃႈၶႃႈ မိူဝ်ႈလဵဝ်ၼၼ်ႉ လႆႈပဵၼ်ၸိပ်းၸွႆးၶႃႈ ပဵၼ်တေႃႇလွင်းၵၼ်ၵူၺ်း ပွႆးတိုၵ်းၵၼ်ၸိူင်ႉၼႆၼႃႇ။ ၶဝ်ၵေႃႈတေၶတ်းၸႂ်ႁႂ်ႈမိပ်ႇႁဝ်း ႁႂ်ႈၵႂႃႇယၢပ်ႇမႃးယၢပ်ႇ ဢၼ်ၼၼ်ႉမၼ်းပဵၼ်သင်ၶႃႈ။ ၵူၺ်းႁဝ်းၶႃႈ ပႆႇမိပ်ႇၶဝ်လူး။ သင်ၶႂ်ႈၶိုၼ်းမိပ်ႇၶဝ်ၶိုၼ်းၼႃႇ တေႃႇလွင်းမိပ်ႇၶဝ်ၼႃႇ ဢၸူဝ်းယႃႉၵႂႃႇၵူႈတီႈၵူႈၸိူဝ်းၼႆႉ ႁဝ်းႁူႉၼေႃႈ ႁဝ်းၶႂ်ႈၺွပ်းၵႂႃႇၸွမ်းတႃၸွမ်းတၢင်းၵေႃႈလႆႈလူး။ သဵၼ်ႈတၢင်းလူင်ၸိူဝ်းၼႆႉ လူဝ်ႇလႆႈၵႂႃႇလႆႈ ၵေႃႈလႆႈၶႃႈ။ ၶဝ်ဢမ်ႇတၢပ်ႈဢဝ်သိုၵ်းၵႂႃႇၶႃႈ။ သိုၵ်းၶဝ်ၶဝ်ႈၼႂ်းဝဵင်းမိူဝ်ႈလႂ်ၵေႃႈလႆႈၶႃႈလူး။ ၵမ်းမိူဝ်ႈလဵဝ်ၼႆႉ မၼ်းၶိုတ်းၵၢပ်ႈၶႃႈလူး မိူဝ်ႈလဵဝ်။ ဢေႃႈၶႃႈ ၼႃႇဝႃႈ NCA ၼႆႉ ႁဝ်းၶႃႈတေဢမ်ႇပၼ်လူႉ ၽၢႆႇႁဝ်းၶႃႈ။ ႁဝ်းၶႃႈတေဢမ်ႇယူႇၽၢႆႇႁဝ်းႁေလႅင်းလူႉ။ ဢေႃႈၶႃႈ။